မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသျၢၼ်းမီႇတီႇယႃႇၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 29 လိူၼ်ထူၼ်ႈ 4 2025 ၼႆႉၶႃႈ။ တွၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉတႄႉၵေႃႈ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ပၢင်တိုၵ်းသိုၵ်းမၢၼ်ႈ တင်းသိုၵ်းတဢၢင်း TNLA တီႈၼႂ်းၸႄႈဝဵင်းၼွင်ၶဵဝ်ၼၼ်ႉ တိုၵ်ႉသိုပ်ႇပဵၼ်ႁၢဝ်ႈႁႅင်းလႄႈ ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈၶဝ် လႆႈႁၢႆးငၢၼ်းဝႃႈ ၽၢႆႇတၢင်း TNLA ၶဝ်ၼႆႉ လူႉတၢႆၼႂ်းပၢင်တိုၵ်းလႄႈ သုမ်းတပ်ႉပၼ်သိုၵ်းမၢၼ်ႈၶဝ်ၼႆၶႃႈ။ တေဢဝ်တင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆၶႃႈ။ ဝၢႆးလင်သိုၵ်းမၢၼ်ႈ ပိုၼ်ၽၢဝ်ႇ ယိုတ်ႈၶၢဝ်းယၢမ်းၵိုတ်းတိုၵ်း ၸူဝ်ႈၶၢဝ်းထႅင်ႈၼၼ်ႉ သိုၵ်းမၢၼ်ႈ ယင်းတိုၵ်ႉသိုပ်ႇဢဝ်ႁႅင်းၵူၼ်း ႁႅင်းၶိူင်ႈၵွင်ႈၵၢင်ႇ လုၵ်ႉတၢင်းဝဵင်းပၢင်ႇဢူး ၽိူမ်ႉၶိုၼ်ႈမႃးတၢင်းၼႂ်းၸႄႈဝဵင်းၼွင်ၶဵဝ်ထႅင်ႈလႄႈ ႁဵတ်းႁႂ်ႈတင်းသွင်ၽၢႆႇ လႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းဝႃႈၼႆၶႃႈ။ သိုၵ်းမၢၼ်ႈၶဝ်ၼႆႉ ဢဝ်ႁႅင်းသိုၵ်းလႄႈ ၶိူင်ႈၵွင်ႈၵၢင်ႇ မုင်ႈၼႃႈၸူး ဝၢၼ်ႈတွင်းၶမ်း ၼႃႈတီႈသိုၵ်းတဢၢင်း ၵုမ်းၵမ်ဝႆႉၼၼ်ႉသေလႄႈ ယၢမ်းလဵဝ် တင်းသွင်ၽၢႆႇ လႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း တီႈဝၢၼ်ႈၼွင်လႅင် ဢၼ်ယၢၼ်ၵႆၵၼ်တင်းဝဵင်းၼွင်ၶဵဝ် မွၵ်ႈ 10 လၵ်းပၢႆၼၼ်ႉယူႇၼႆၶႃႈ။ ၵူၼ်းၸမ်ၸႂ်ၼႂ်းတပ်ႉသိုၵ်း ပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ၶဝ် လၢတ်ႈၼႄတီႈတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႆႉၼင်ႇၼႆ။ ၽၢႆႇသိုၵ်းမၢၼ်ႈၼႆႉ ႁႅင်းသိုၵ်းလေႃႇတိုၵ်းမႃးဢွၼ်တၢင်းၶႃႈ။ မိူဝ်ႈဝႃးၵေႃႈ ၶဝ်လုၵ်ႉတၢင်းတပ်ႉၵွင်ႈလူင်ၶဝ်ၼၼ်ႉသေလႄႈ ၸႂ်ႉတူၼ်းမႃးပွႆႇမၢၵ်ႇဢၼ်မီးၵွင်ႉသႂ်ႇ တပ်ႉပၢင်သဝ်းသိုၵ်းတဢၢင်းၶဝ် ၶႂ်ႈလႆႈၶိုၼ်းဝၢၼ်ႈတွင်းၶမ်းၼၼ်ႉၶႃႈၼႃႇ ဝႃႈၼႆ။ လႆႈႁူႉဝႃႈ ဝၢႆးလင်သိုၵ်းမၢၼ်ႈ လႆႈၶဝ်ႈၵုမ်းၵမ်ၶိုၼ်း ၼႂ်းဝဵင်းလႃႈသဵဝ်ႈၼၼ်ႉ တီႈၼႂ်းၸႄႈဝဵင်းၼွင်ၶဵဝ်ၼႆႉၵေႃႈ သိုၵ်းမၢၼ်ႈတင်းသိုၵ်းတဢၢင်း လႆႈပဵၼ်ပၢင်တိုၵ်းၵၼ်ယူႇၵူႈဝၼ်း။ ၵူၺ်းဢမ်ႇၵႃး ၽၢႆႇသိုၵ်းမၢၼ်ႈ ဢဝ်ၶိူင်ႈမိၼ်မႃးပွႆႇမၢၵ်ႇသႂ်ႇ ၼႂ်းၼႃႈတီႈၵုမ်းၵမ် သိုၵ်းတဢၢင်း TNLA ဢမ်ႇထၢတ်ႇဢမ်ႇဝၢႆးၼႆၶႃႈဢေႃႈ။ ယွၼ်ႉပိူဝ်ႈသိုၵ်းမၢၼ်ႈ ၸႂ်ႉတိုဝ်းၶိူင်ႈမိၼ်တိုၵ်း ပွႆႇမၢၵ်ႇသႂ်ႇ ၼႂ်းဝၢၼ်ႈၵူၼ်းမိူင်း ၸႄႈဝဵင်းၼွင်ၶဵဝ်လႄႈ ႁဵတ်းႁႂ်ႈႁိူၼ်းယေးၵူၼ်းမိူင်း လူႉၵွႆၵႂႃႇ။ ၵူၺ်းဢမ်ႇၵႃး ပွႆႇမၢၵ်ႇထၢတ်ႈဢၼ်မီးၵွင်ႉသႂ်ႇ ၼႂ်းပိုၼ်ႉတီႈ ၸိူဝ်းဢၼ်မီးတပ်ႉပၢင်သဝ်းသိုၵ်းတဢၢင်း TNLA ၶဝ်ယူႇသဝ်းဝႆႉၼၼ်ႉထႅင်ႈသေလႄႈ ႁဵတ်းႁႂ်ႈသိုၵ်းႁၢၼ် ၼႂ်းတပ်ႉသိုၵ်းတဢၢင်း လူႉတၢႆမၢတ်ႇၸဵပ်းၵႂႃႇတင်းၼမ်မိူၼ်ၵၼ်ၼႆၶႃႈ။ ပၢင်တိုၵ်းၼႂ်းၸႄႈဝဵင်းၼွင်ၶဵဝ်ၼႆႉ သိုၵ်းမၢၼ်ႈပဵၼ်ၽၢႆႇႁႅင်းသိုၵ်းလေႃႇတိုၵ်းလႄႈ ပၢင်တိုၵ်းၼႂ်းၸႄႈဝဵင်းၼွင်ၶဵဝ်ၼႆႉ သိုၵ်းမၢၼ်ႈပဵၼ်ၽၢႆႇႁႅင်းသိုၵ်းလေႃႇတိုၵ်းသေလႄႈ ၽၢႆႇသိုၵ်းတဢၢင်း TNLA ႁူမ်ႈတင်းသိုၵ်းထၼု DPLA သေလႄႈ ႁပ်ႉတိုၵ်းၶိုၼ်းသႂ်ႇသိုၵ်းမၢၼ်ႈၶဝ်ယူႇၼႆၶႃႈ။ ၵဵဝ်ႇၵပ်းလွင်ႈပၢင်တိုၵ်းတီႈၼွင်ၶဵဝ်ၼႆႉသေလႄႈ မိူၼ်ၼင်ႇတီႈၼႂ်းထႄႇလႄႇၵႅမ်ႇ ၶွင်ဢၼ်ပဵၼ်ၸႂ်ၸုမ်းသိုၵ်းမၢၼ်ႈၶဝ်ၼၼ်ႉတႄႉၵေႃႈ လၢတ်ႈဝႃႈ ၼႂ်းပၢင်တိုၵ်းၼၼ်ႉ တၢင်းၽၢႆႇသိုၵ်းမၢၼ်ႈၶဝ် သိမ်းလႆႈတပ်ႉပၢင်သဝ်း ဢၼ်ၶၢမ်ႇတိုၵ်းၶွင်သိုၵ်းတဢၢင်း TNLA ၶဝ် လၢႆဢွင်ႈတီႈသေဢမ်ႇၵႃး သိမ်းလႆႈပႃးၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း ၶူဝ်းၸႂ်ႉၶူဝ်းသွႆ ၼႂ်းသိုၵ်း TNLA ၶဝ်တင်းၼမ်ၼႆၶႃႈ။ ယဝ်ႉၵေႃႈ လႆႈထူပ်းႁၼ်ၶၢပ်ႈတူဝ်တၢႆၶွင်တပ်ႉသိုၵ်းတဢၢင်း TNLA ၶဝ်ထႅင်ႈ 10 ၵေႃႉၼႆၶႃႈ။ ဢၼ်ၼႆႉတႄႉ ပဵၼ်ၽၢႆႇၶၢဝ်ႇတပ်ႉသိုၵ်းမၢၼ်ႈၶဝ် လႆႈႁၢႆးငၢၼ်းၵႂႃႇတီႈၼိူဝ်ထႄႇလႄႇၵႅမ်ႇၶဝ်ၼၼ်ႉၼႆၶႃႈၼေႃႈ။ ၼႂ်းၼၼ်ႉၵေႃႈ ၶဝ်ၵေႃႈလႆႈတၢင်ႇလူင်းပႃးၶႅပ်းႁၢင်ႈ ဢၼ်ၶဝ်သိမ်းလႆႈတပ်ႉပၢင်သဝ်း တပ်ႉၶၢမ်ႇတိုၵ်းၶွင်သိုၵ်းတဢၢင်းၶဝ်ၼၼ်ႉ ၵူၺ်းဢမ်ႇၵႃး ယဝ်ႉၵေႃႈ မီးလွင်ႈႁၢႆးငၢၼ်းပႃးၶႅပ်းႁၢင်ႈ ဢၼ်သိုၵ်းတဢၢင်း TNLA ၶဝ်လႆႈတၢႆၼႂ်းတပ်ႉၶဝ်ၸိူဝ်းၼၼ်ႉယူႇၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ဝၢႆးသေသိုၵ်းမၢၼ်ႈ လႆႈၶဝ်ႈၵုမ်းၵမ်ၶိုၼ်းဝဵင်းလႃႈသဵဝ်ႈယဝ်ႉ ၽူႈလၵ်ႉၵူၼ်းၸူၼ် လိူင်ႇၼမ်မႃးၶိုၼ်းၼႆၶႃႈ။ လူင်ပွင်ၸိုင်ႈမိူင်းၶႄႇ ယူႇၵႄႈၵၢင် ၸွႆႈၶပ်းၶိုင်ပၼ် မိပ်ႇငႅၼ်း တဵၵ်းႁႂ်ႈသိုၵ်းၵူဝ်းၵၢင်ႉ MNDAA ထွႆဢွၵ်ႇၼႂ်းဝဵင်းလႃႈသဵဝ်ႈပၼ်ၶိုၼ်း။ တႄႇၼႂ်းဝၼ်းထီႉ 22 မႃးၼႆႉ သိုၵ်းမၢၼ်ႈတေႃႉၶိူင်ႈၵွင်ႈၵၢင်ႇ ဢိၵ်ႇပႃးၵူၼ်းသိုၵ်း ၼပ်ႉ 6000 ၵေႃႉ ၶဝ်ႈယူႇသဝ်းၶိုၼ်း ၼႂ်းဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇၼႆၶႃႈ။ ၼႂ်းၶၢဝ်းတၢင်း 1 ဝူင်ႈၵူၺ်း ၽွင်းသိုၵ်းမၢၼ်ႈ ၶဝ်ႈမႃးပၵ်းသဝ်းယူႇၶိုၼ်း ၼႂ်းဝဵင်းလႃႈသဵဝ်ႈၼႆႉ ႁဵတ်းႁႂ်ႈၽူႈလၵ်ႉၵူၼ်းၸူၼ် လိူင်ႇၼမ်ႁၢဝ်ႈႁႅင်းလႄႈ ၵူၼ်းမိူင်းၺႃးၸူၼ်ၵႂႃႇ ဢမ်ႇယွမ်းသၢမ်ပွၵ်ႈယဝ်ႉၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေလႄႈ ၵူၼ်းမိူင်းၼႂ်းပိုၼ်ႉတီႈလႃႈသဵဝ်ႈ လၢတ်ႈၼႄဝႃႈ သိုၵ်းမၢၼ်ႈၶဝ် တႄႇၶဝ်ႈမႃးဝၼ်းလဵဝ်ၵူၺ်း တင်းပွၵ်ႈႁႃႈၼၼ်ႉ သမ်ႉပေႃးမီးၵူၼ်းပႃးၵွင်ႈႁႄ ဢမ်ႇသႂ်ႇၶူဝ်းသိုၵ်းသင် လၢတ်ႈဝႃႈပဵၼ်သိုၵ်းၶၢင်ၼႆၶႃႈဝႃႈ။ မႃးယွၼ်းငိုၼ်းတီႈၵူၼ်းမိူင်း သမ်ႉပေႃးလႆႈၵဵပ်းပၼ်ႁႄပၼ်ၵႂႃႇ။ ၸုမ်းၸိူဝ်းၼႆႉ ဝၢႆးလင်ပၢင်တိုၵ်းၼႆႉ ႁၢႆၵႂႃႇႁိုင်ယဝ်ႉ မိူဝ်ႈလဵဝ်ၸင်ႇၶိုၼ်းပေႃႇမႃး ၶဝ်ၼႆႉၵေႃႈလၢတ်ႈဝႃႈပဵၼ်ၸုမ်းသိုၵ်းၶၢင်ၼႆၶႃႈဢေႃႈ ဝႃႈၼႆ။ မိူဝ်ႈၼႂ်းဝၼ်းထီႉ 26 လိူၼ်ထူၼ်ႈ 4 2025 ၶၢဝ်းယၢမ်းၵၢင်ၶမ်ႈ မွၵ်ႈ 7 မူင်းၼၼ်ႉၵေႃႈ မီးၵူၼ်းၸုမ်းၼိုင်ႈ ၶဝ်ႈၸူၼ်ၼႂ်းႁိူၼ်းၵူၼ်းမိူင်း ပွၵ်ႉ 10 ၼႂ်းဝဵင်းလႃႈသဵဝ်ႈ ဢဝ်ၽႃႈၽၼ်းသႂ်ႇတီႈၶႅၼ်လႄႈ ၵွၵ်းႁူဝ်ၸဝ်ႈႁိူၼ်း လူႉတၢႆၵႂႃႇၼႆ ၼၢင်းလဵၵ်ႉ ၵူၼ်းမိူင်းၵေႃႉယူႇဝႆႉၼႂ်းဝဵင်းလႃႈသဵဝ်ႈၵေႃႉၼိုင်ႈ လၢတ်ႈၼႄတီႈတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႆႉၼင်ႇၼႆ။ ပွၵ်ႈတၢင်းပုၼ်ႉၼႆႉ ပဵၼ်မၢၼ်ႈယူႇၵမ်ႈၼမ်ၶႃႈ။ ၶဝ်ၸိူဝ်းၼၼ်ႉ ၶဝ်ႈၵႂႃႇလၵ်ႉၶူဝ်းၼႂ်းႁိူၼ်းပိူၼ်ႈႁေလႄႈ ၶိင်းၸဝ်ႈႁိူၼ်းၼၼ်ႉ ၸူးႁၼ်ယဝ်ႉ ဢၢင်ႈပေႃႉၶဝ် သမ်ႉၺႃးၽႃႈၽၼ်းပႅတ်ႈဢွၼ်တၢင်းၶႃႈ။ ၶူဝ်းၶွင်ၼႂ်းႁိူၼ်းၶဝ် ပႃးၵႂႃႇသင်လၢႆလၢႆတႄႉၵေႃႈ ဢမ်ႇလႆႈႁူႉၸွမ်းႁူဝ်ယွႆႈမၼ်း။ ၸူဝ်ႈၶၢဝ်းၶိဝ်းၼႆႉ ပေႃးဝႃႈတေဢွၵ်ႇၵႂႃႇတၢင်းၼွၵ်ႈ ၵႂႃႇၵႂႃႇမႃးမႃးၵေႃႉလဵဝ်ၼႆ လႆႈၽၢင်ႉၵျႃႉၶႃႈၼႄ။ ပႃႇသေလိူဝ် ၵၢင်ၼႂ်ၸဝ်ႉသမ်ႉ လူဝ်ႇၵႂႃႇသူင်ႇလုၵ်ႈဢွၼ်ႇၵႂႃႇၵျွင်းၶႄႇ ၽႂ်ၵေႃႈဢမ်ႇႁပ်ႉပုၼ်ႈၽွၼ်း ၸတ်းၵၢၼ်ပၼ်ယဝ်ႉလူး။ မိူဝ်ႈလဵဝ် ၵႃႈလႆႈဝႆႉသတိႁင်းၵူၺ်းႁေလႄႈ ယူႇၵႂႃႇၵူၺ်း ဝႃႈၼႆၶႃႈ။ လႆႈႁူႉဝႃႈ မိူဝ်ႈၼႂ်းဝၼ်းထီႉ 23 လိူၼ်ထူၼ်ႈ 4 2025 ၼၼ်ႉၵေႃႈ ၵူၼ်းမိူင်းၺႃးၸူၼ် ၼိူဝ်သဵၼ်ႈတၢင်းပလမ်ႇမီႇၼၼ်ႉလႄႈ ႁဵတ်းႁႂ်ႈ ၽႃႉပၢတ်ႇၺႃးမိုဝ်းမၼ်းၼၢင်းၵႂႃႇၵူၺ်းဢမ်ႇၵႃး မိူဝ်ႈၼႂ်းဝၼ်းထီႉ 24 လိူၼ်ထူၼ်ႈ 4 2025 ၼၼ်ႉၵေႃႈ ၵူၼ်းမၢဝ်ႇသၢဝ် ဢၼ်ဢၢင်ႈမႃးထၢႆႇၶႅပ်းႁၢင်ႈပွႆးပၢင်ၶႅၵ်ႇ တီႈဝဵင်းလႃႈသဵဝ်ႈၼၼ်ႉၵေႃႈ ၺႃးၸူၼ်ၸွမ်းတၢင်းသေလႄႈ ပႃးၵႂႃႇငိုၼ်းၼပ်ႉႁူဝ်ပၢၵ်ႇသႅၼ်မၼ်းလႄႈ ၵႃးၼိုင်ႈလမ်းၼႆၶႃႈ။ တီႈဝဵင်းလႃႈသဵဝ်ႈၼႆႉ ယၢမ်းလဵဝ် သိုၵ်းမၢၼ်ႈႁပ်ႉဢဝ်ပုၼ်ႈၽွၼ်း ၵုမ်းၵမ်ၼႂ်းဝဵင်းတႃႇ 12 ပွၵ်ႉသေလႄႈ ၽၢႆႇၼွၵ်ႈႁွပ်ႈဝဵင်းလႃႈသဵဝ်ႈၼႆႉသမ်ႉ ပဵၼ်သိုၵ်းၵူဝ်းၵၢင်ႉ ႁပ်ႉပုၼ်ႈၽွၼ်းၵုမ်းၵမ်ဝႆႉၼႆသေတႃႉ လွင်ႈၼႆႉ သိုၵ်းမၢၼ်ႈတင်းသိုၵ်းၵူဝ်းၵၢင်ႉ ယင်းပႆႇပိုၼ်ၽၢဝ်ႇဢွၵ်ႇပဵၼ်တၢင်းၵၢၼ်တႄႉတႄႉၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ငဝ်းလၢႆးတီႈဝဵင်းလႃႈသဵဝ်ႈၼႆၶႃႈၼေႃႈ။ ဝၢႆးသေ ၶွင်ႇသီႇသိုၵ်းမၢၼ်ႈၶဝ် ၶဝ်ႈမႃးၵုမ်းၵမ် ဢမ်ႇပႆႇႁိုင်သင်ၼႆ ၽူႈလၵ်ႉၵူၼ်းၸူၼ် လိူင်ႇၼမ်မႃးတႄႉတႄႉၼႆၶႃႈဢေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ သိုၵ်းၵူဝ်းၵၢင်ႉ ၸိုၵ်းၵိၼ်ၶူဝ်းၵုၼ်ႇၵူၼ်းမိူင်းယႆ ၼပ်ႉႁူဝ်သိပ်းသႅၼ်ပျႃးၼႆၶႃႈ။ ဝၢႆးသေသိုၵ်းၵူဝ်းၵၢင်ႉ ထွႆဢွၵ်ႇတီႈဝဵင်းမိူင်းယႆ ၵမ်ႈၽွင်ႈယဝ်ႉ ၸဝ်ႈႁၢၼ်ႉၶၢႆၵုၼ်ႇယွႆႈ တီႈဢိူင်ႇႁူဝ်ယႃႈ ၸႄႈဝဵင်းမိူင်းယႆ ဢွၼ်ၵၼ်ၶၢင်းပွင်ႉ ယွၼ်ႉပိူဝ်ႈသိုၵ်းၵူဝ်းၵၢင်ႉၶဝ် ၸိုၵ်းၵိၼ်ၶူဝ်းၵုၼ်ႇယဝ်ႉ ဢမ်ႇတၼ်းသၢႆႈၼီႈ တင်းမူတ်းၼႆႉ တေၺႃးၵႂႃႇမွၵ်ႈ 15 ၼႆႉၼႆၶႃႈ။ မိူဝ်ႈၼႂ်းဝၼ်းထီႉ 18 လိူၼ်ထူၼ်ႈ 4 2025 ၼၼ်ႉ သိုၵ်းၵူဝ်းၵၢင်ႉ MNDAA ဢၼ်ပႂ်ႉၵိၵ်ႉတီႈဝၢၼ်ႈၼွင်မူဝ် ၼႂ်းဢိူင်ႇႁူဝ်ယႃႈ ၸႄႈဝဵင်းမိူင်းယႆ ၸႄႈတွၼ်ႈလႃႈသဵဝ်ႈ ၸိုင်ႈတႆးပွတ်းႁွင်ႇၼၼ်ႉ လႆႈၸိုၵ်းၵိၼ်ၶူဝ်းၵုၼ်ႇၵူၼ်းဝၢၼ်ႈလူင် တင်းမူတ်းၸဵတ်းႁၢၼ်ႉ ၼိုင်ႈႁၢၼ်ႉလႂ် ၸိုၵ်းၵိၼ် 2 ထိုင် 3 သႅၼ်ပျႃး ၸိူဝ်းၼႆႉၼႆၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈမိူင်းယႆ လၢတ်ႈၵႂႃႇတီႈတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႃႈ မိူဝ်ႈတႄႇမႃးတႄႉၵေႃႈ ယွၼ်ႉပိူဝ်ႈႁၼ်ထိုင်ဝႃႈ ၵူၼ်းတေႃႇၵူၼ်း ဢီးလူၼိူဝ်ၵၼ်ၼႆသေလႄႈ ပၼ်ၵူႈႁိမ်ၵိၼ်ဢိတ်းဢွတ်းၶႃႈဢေႃႈ။ ၼီႈဢၼ်သိုၵ်းၶဝ်ၸိုၵ်းၵိၼ်ဝႆႉတႄႉၵေႃႈ မၢင်ႁၢၼ်ႉၵေႃႈ ထုၵ်ႇၼီႈဝႆႉ သႅၼ်ပၢႆ၊ မၢင်ႁၢၼ်ႉ 2 သႅၼ်ပၢႆလႄႈ မၢင်ႁၢၼ်ႉၺႃး 3 သႅၼ်ပၢႆ ယဝ်ႉၵေႃႈ ငိုၼ်းၾူၼ်း ၸိူဝ်းၼႆႉထႅင်ႈ တင်းမူတ်းၸဵတ်းႁၢၼ်ႉၶႃႈဢေႃႈ ဢၼ်ထုၵ်ႇၼီႈဝႆႉပၢၼ်ၼႆႉ။ ဢိင်ၼိူဝ်လွင်ႈၼႆႉသေလႄႈ ယူႇတီႈၽူႈယႂ်ႇၵူၼ်းလူင်တၢင်းၼိူဝ်တႄႉၵေႃႈ ပႆႇလႆႈလႅပ်ႈႁူႉၸွမ်းတႄႉတႄႉ။ ၶႂ်ႈႁႂ်ႈၽူႈယႂ်ႇတၢင်းၼိူဝ်ၶဝ် လႆႈႁူႉၸွမ်းလွင်ႈပိူင်ပဵၼ်ၼႆႉသေလႄႈ လၢတ်ႈပၼ်လုၵ်ႈၼွင်ႉ ႁႂ်ႈၶဝ်မႃးသၢႆၶိုၼ်း။ ယွၼ်ႉဝႃႈ ၵူၼ်းမိူင်းၼႆႉ ပၢႆႈသေလႄႈ ၺႃးၽေးသိုၵ်းယဝ်ႉ သမ်ႉမႃးၺႃးလွင်ႈလႅၼ်ၵိၼ်ၸိူင်ႉၼႆထႅင်ႈလႄႈ ဢမ်ႇၶႂ်ႈႁႂ်ႈပဵၼ်။ ၵွပ်ႈပိူဝ်ႈၼႆလႄႈ ႁႂ်ႈသိုၵ်းၵူဝ်းၵၢင်ႉၶဝ် မေႃဝႆႉၵႃႈၶၼ် ၼပ်ႉယမ်ၵူၼ်းမိူင်းၽွင်ႈ ၵူၼ်းမိူင်းၼႂ်းပိုၼ်ႉတီႈမိူင်းယႆ တိုၵ်းသူၼ်းလၢတ်ႈၼႄၼင်ႇၼႆ။ သိုၵ်းၶဝ်မၢင်ၵေႃႉၼႆႉ ႁႃၵူႈႁိမ်ငိုၼ်းၵူၼ်းဝၢၼ်ႈသေဢမ်ႇၵႃး သမ်ႉၵိုင်ႉၵၢင်ႉလႆႈဢွၵ်ႇမိူဝ်းၵႂႃႇပႅတ်ႈၵေႃႈမီးၶႃႈ။ ၵႆႇၵူၼ်းဝၢၼ်ႈၼွင်မူဝ်ၼႆႉ ၺႃးၶဝ်လၵ်ႉၵႂႃႇသီႇတူဝ်ၶႃႈဢေႃႈ။ တေႃႈလဵဝ် ဢၼ်သိုၵ်းၵူဝ်းၵၢင်ႉၶဝ်မီးဝႆႉတႄႉၵေႃႈ ၸွမ်းတၢင်းလူင်မိူင်းယႆ လႃႈသဵဝ်ႈ ၸိူဝ်းၼၼ်ႉၵူၺ်းၶႃႈ။ တီႈဝၢၼ်ႈၼွင်မူဝ်ၼႆႉတႄႉၵေႃႈ ဢမ်ႇမီးယဝ်ႉ ၵူၼ်းမိူင်းယႆ သိုပ်ႇလၢတ်ႈၼႄၼင်ႇၼႆ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေလႄႈ ယူႇတီႈၸုမ်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈ ၵပ်းသိုပ်ႇတိတ်းတေႃႇၸူး တီႈၽူႈမီးပုၼ်ႈၽွၼ်း တပ်ႉသိုၵ်းၵူဝ်းၵၢင်ႉၵေႃႈ ဢမ်ႇလႆႈၼႆၶႃႈၼေႃႈ။ ၵိၵ်ႉသိုၵ်းၵူဝ်းၵၢင်ႉ တီႈဝၢၼ်ႈၼွင်မူဝ်ၼၼ်ႉ ၶဝ်ပႂ်ႉမႃးႁိုင်မွၵ်ႈ 10 လိူၼ်ယဝ်ႉ။ ထိုင်မႃးၼႂ်းဝၼ်းထီႉ 18 ၼႆႉ သိုၵ်းၵူဝ်းၵၢင်ႉၶဝ် ဢၼ်ပႂ်ႉၵိၵ်ႉတီႈၼၼ်ႈ လႆႈထွႆၶိုၼ်းမူတ်းယဝ်ႉၶႃႈ။ ဢၼ်သိုၵ်းၵူဝ်းၵၢင်ႉ တင်ႈၵိၵ်ႉဝႆႉတီႈဝၢၼ်ႈၼွင်မူဝ်ၼၼ်ႉ ယွၼ်ႉပဵၼ်သဵၼ်ႈတၢင်းလတ်းၵႂႃႇၸူးဝၢၼ်ႈၸၢင်ႉ ဝဵင်းသီႇပေႃႉ ဝႃႈၼႆၶႃႈ။ ဢိူင်ႇႁူဝ်ယႃႈၼႆႉ တင်းမူတ်းတေမီး 21 ဝၢၼ်ႈၶႃႈ။ မီးၽၢႆႇႁွင်ႇဝဵင်းမိူင်းယႆ ယၢၼ်ဝဵင်းယူႇမွၵ်ႈ 5 လၵ်းၼႆႉၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈ လွင်ႈဢၼ်သိုၵ်းၵူဝ်းၵၢင်ႉ MNDAA ၶဝ်ၼႆၶႃႈ ဢၼ်ယူႇဝႆႉတီႈဢိူင်ႇႁူဝ်ယႃႈ ၸိုၵ်းၵိၼ်ၶူဝ်းၵုၼ်ႇၵူၼ်းမိူင်းၼၼ်ႉၶႃႈၼေႃႈ။ မိူဝ်ႈၽွင်းၶဝ်မႃး ပႂ်ႉၵိၵ်ႉပႂ်ႉလၢၼ်ႇၶဝ်ၼၼ်ႉၼႆၶႃႈ လႆႈၸိုၵ်းၵိၼ်ၶွင်ၵိၼ်ၵူၼ်းမိူင်း ၼပ်ႉႁူဝ်သႅၼ်ပျႃးမၼ်း ၽွင်းယၢမ်းပွၵ်ႈမိူဝ်းၶိုၼ်းၵေႃႈ ဢမ်ႇတၼ်းလႆႈတႅၼ်းသေလႄႈ ပွၵ်ႈမိူဝ်းၵႂႃႇႁဵတ်းၼၼ်ၼႆၶႃႈဢေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ဝၢင်းၶိူင်ႈမိၼ်တီႈတႃႈၵုင်ႈၼၼ်ႉ တေတိူဝ်းၵဵပ်းၶွၼ်ႇတီႈၵူၼ်းဢွၵ်ႇၶၢဝ်းတၢင်းၸွမ်းၶိူင်ႈမိၼ်ၼႆၶႃႈ။ ဝၢင်းၶိူင်ႈမိၼ်ၵူႈမိူင်းမိူင်း ဝဵင်းတႃႈၵုင်ႈ ဢၼ်ယူႇဝႆႉပႃႈတႂ်ႈသိုၵ်းမၢၼ်ႈၵုမ်းၵမ်ဝႆႉၼၼ်ႉ ပိုၼ်ၽၢဝ်ႇဝႃႈ တေတိူဝ်းၵဵပ်းၶွၼ်ႇတီႈၵူၼ်းဢွၵ်ႇၶၢဝ်းတၢင်းၸွမ်းသဵၼ်ႈတၢင်းသၢႆၵၢၼ်မိၼ်ၼႆၶႃႈ။ ၸွမ်းၼင်ႇၶေႃႈပိုၼ်ၽၢဝ်ႇၼၼ်ႉသေ တႄႇဢဝ်ၼႂ်းဝၼ်းထီႉ 12 လိူၼ်ထူၼ်ႈ 5 2025 ၼႆႉၵႂႃႇ ၵူၼ်းမိူင်းၸိူဝ်းတေဢွၵ်ႇၶၢဝ်းတၢင်းၵႂႃႇၼွၵ်ႈမိူင်း လူၺ်ႈသၢႆၵၢၼ်မိၼ်ၼၼ်ႉ တေၵဵပ်းၶွၼ်ႇ 25 တေႃႇလႃႇ။ ၸိူဝ်းဢွၵ်ႇၶၢဝ်းတၢင်းၸွမ်းသၢႆၵၢၼ်မိၼ်ၵႂႃႇၼႂ်းမိူင်းသမ်ႉ တေၵဵပ်း 15,000 ပျႃး။ ၵဵဝ်ႇၵပ်းလွင်ႈၶေႃႈမုၼ်းႁူဝ်ယွႆႈတႄႉၵေႃႈ ႁႂ်ႈၵူၼ်းဢွၵ်ႇၶၢဝ်းတၢင်းၶဝ် ၵပ်းသိုပ်ႇတီႈသၢႆၵၢၼ်မိၼ် ဢၼ်ၵဵဝ်ႇၶွင်ႈ ဢမ်ႇၼၼ် တီႈၸုမ်းဢွၼ်ႇၶႅၵ်ႇဢႅဝ်ႇလႄႇတွင်ႈထဵဝ်ႈ ဢၼ်ဝႃႈၼၼ်ႉ ဝႃႈၼႆၶႃႈ။ ၵူၼ်းဢွၵ်ႇၶၢဝ်းတၢင်းၵေႃႉၼိုင်ႈ ထတ်းသၢင်လၢတ်ႈဝႃႈ လွင်ႈၼႆႉ ဢမ်ႇၵိုင်ႇလီပဵၼ်ၶႃႈ။ တီႈတႄႉမၼ်းၵေႃႈ ၵႃႈၶွၼ်ႇၸိူဝ်းၼႆႉ တိုၼ်းလႆႈပႃးဝႆႉ ၸဵမ်မိူဝ်ႈသိုဝ်ႉဝႂ်ၶိူင်ႈမိၼ်ၼၼ်ႉယဝ်ႉ ဝႃႈၼႆၶႃႈ။ ၸုမ်းဢွၼ်ႇၶႅၵ်ႇဢႅဝ်ႇလႄႇတွင်ႈထဵဝ်ႈ ၵမ်ႈၽွင်ႈၼႆႉၵေႃႈ လၢတ်ႈဝႆႉဝႃႈ ၵႃႈၶွၼ်ႇဝႂ်ၶိူင်ႈမိၼ်ၼႆႉ မိူဝ်ႈဢွၼ်တၢင်း ပေႃးဝႃႈပဵၼ်ၶၢဝ်းတၢင်းၼႂ်းမိူင်း ၵဵပ်း 3,000 ပျႃးၶႃႈ။ ၶၢဝ်းတၢင်းၼွၵ်ႈမိူင်းသမ်ႉ ၵဵပ်း 10 တေႃႇလႃႇ ဝႃႈၼႆၶႃႈဢေႃႈ။ ဝၢင်းၶိူင်ႈမိၼ်ၵူႈမိူင်းမိူင်း ဝဵင်းတႃႈၵုင်ႈၼႆႉ ၶွမ်ႇပၼီႇ ဢေးသျႃးဝေႃး ဢၼ်မီးလွင်ႈၸမ်ၸႂ်ၵၼ်တင်းၸုမ်းသိုၵ်းမၢၼ်ႈၼၼ်ႉ လႆႈၶႂၢင်ႉႁဵတ်းသၢင်ႈဝႆႉၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်လွင်ႈတူင်ႉၼိုင်သိုၵ်းမၢၼ်ႈၼႆၶႃႈၼေႃႈ ႁႃလၢႆးတၢင်းမိပ်ႇငႅၼ်းၵူၼ်းမိူင်းၵူႈၽၢႆႇၵူႈတၢင်းၼႆၶႃႈ။ ဢၼ်ၼႆႉၵေႃႈ ႁႃလၢႆးၵဵပ်းၶွၼ်ႇၵူၼ်းမိူင်းထႅင်ႈယဝ်ႉၼႆၶႃႈၼေႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ဢဝ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈဢေႃႈ။ ယိၼ်းၸူမ်းၼပ်ႉယမ်ယူႇၼမ်သေၶႃႈ ၸၢႆးၵေႃႈလႆႈ မႂ်ႇသုင်ၶႃႈ။